မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၸၢႆးမူးလိင်ႇ တင်းသဵင်ႈၶႃႈ။ ယၢမ်းလဵဝ် ၶႃႈႁဝ်း ၸၢႆးမူးလိင်ႇ မႃးထိုင်ၵႃႈတီႈ ပွၵ်ႉၵွင်းၶမ်း ဝၢၼ်ႈၵွင်းၶမ်း ၼႆၶႃႈၼေႃႈ။ ၼၼ်ႉၵေႃႈ ယွမ်ႇၵွင်းၶမ်း ၵႃႈတီႈ ၼွင်မူဝ် ပွၵ်ႉ 8 ဝဵင်းတၢင်ႉယၢၼ်း ၼႆၶႃႈဢေႃႈ။ ၸွမ်းၼင်ႇ ပီႈၼွင်ႉၶဝ် လႆႈႁၼ်ၶႃႈ ၶႃႈတႄႉ ၶႃႈတိုၼ်းၵပ်းသိုပ်ႇ လွၵ်းလိၼ်ၼႆၶႃႈလႄႈၼေႃႈ။ ၽၢႆႇလင်ၶႃႈၼႆႉဢေႃႈ ၽၢႆႇလင်ၶႃႈၼႆႉဢေႃႈ ပဵၼ်လွၵ်းလိၼ်ၶႃႈၼႃႇ လီၵဵင်ႈလီၼႆၶႃႈၼႃႇ။ ဢၼ်ၼႆႉပဵၼ်ၸွမ်းတၢင်းမၼ်းၶႃႈၼႃႇ။ ၸွမ်းတၢင်းၼႆႉ တေမီး 20 ပေႇၼႆၶႃႈ တၢင်းၵၢင် သဵၼ်ႈတၢင်းၼႆႉၼႆႉ ၵႂႃႇတၢင်းႁွင်ႇ မိူဝ်းတၢင်းၸၢၼ်းႁႂ်ႈၼႆၶႃႈ။ ပီႈၼွင်ႉၶဝ်တူၺ်းၶႃႈ လွၵ်းလိၼ်ၼႆႉ မၼ်းၶႅမ်ႉမႃးၶႅမ်ႉၶႃႈ။ ဢၼ်ၼႆႉ မၼ်းတေမီးသွင်လွၵ်းၵိုတ်းၵၼ်ၶႃႈ။ ယၢဝ်းလူင်းၼႃႇ ယၢဝ်းၵႂႃႇႁႂ်ႈၼႆၼႆႉ တေမီး 120 ပေႇၶႃႈၼေႃႈ။ တီႈဢေႇသုတ်းမၼ်း ၼႃႈၼႆႉၼႆႉ တေမီး 60 ပေႇႁႂ်ႈၼႆၶႃႈဢေႃႈ။ ၵမ်းယွၼ်းတႄႉ တေလႆႈယွၼ်းယူႇ 350 သႅၼ်ၶႃႈၼေႃႈ။ ၼိုင်ႈတွႆႇ ၼိုင်ႈၵူႈ ဢၼ်ဝႃႈၼၼ်ႉၶႃႈၼေႃႈ။ ၵေႃႈမၼ်းတေဝႃႈ ၼႃႈၵေႃႉတွႆႇၼႆၶႃႈလႃႇၼေႃႈ။ ဢဝ်ၼႆႉတႄႉ ယွၼ်းဝႆႉ 350 သႅၼ်။ သင်ၸိူဝ်ႉပီႈၼွင်ႉၶဝ် ပီႈၼွင်ႉၵၼ်ၵေႃႈလီ ဢူၺ်းၵေႃႉဢူၺ်းသေၵၼ်ၵေႃႈလီ ၶႂ်ႈမႃးႁူမ်ႈၵၼ်သိုဝ်ႉ ပေႃးၼႆၸိုင် ၵေႃႈမႅၼ်ႈၶႃႈ။ ယွၼ်ႉပိူဝ်ႈဝႃႈ လွၵ်းလဵဝ်ၼႆႉ ဢမ်ႇထႅၵ်ႇၶၢႆ ဢမ်ႇတတ်းၶၢႆၼႆၶႃႈၼႃႇၼေႃႈ။ တေလႆႈၶၢႆ ၼိုင်ႈတွႆႇ ၼိုင်ႈတွႆႇ ၼိုင်ႈၵူႈ ၼိုင်ႈၵူႈ ၼႃႈၵေႃႉတွႆႇၼႆႉ လူဝ်ႇၶၢႆၵိုတ်းၵၼ်ၼႆၶႃႈၼႃႇ။ ၸင်ႇဝႃႈ ယွၼ်းယူႇ 350 သႅၼ်။ ဢၼ်ၼႆႉတႄႉ ပဵၼ်ၵႂၢမ်းယွၼ်းၸဝ်ႈမၼ်းၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ် ၶႂ်ႈမႃးသဵတ်ႈၼႆၵေႃႈ သဵတ်ႈၸွမ်းၸဝ်ႈမၼ်း ၵမ်းသိုဝ်ႈၵေႃႈလႆႈၶႃႈ။ ဢမ်ႇၼၼ် ႁႂ်ႈၶဝ်ၸၢႆးမႃးလီဢွၼ်ၵႂႃႇသဵတ်ႈၼႆၵေႃႈလႆႈၶႃႈၼေႃႈ။ တီႈၼႆႈ လွၵ်းလိၼ်ၼႆႉၼေႃႈ မၼ်းၶႅမ်ႉၼႃႇၶႃႈ။ တူၺ်းလူးၼႆႉ ဢမ်ႇမီးတေႃႇမႆႉ ဢမ်ႇမီးမၢၵ်ႇႁိၼ် ၼမ်ႉၵေႃႈမီးဝႆႉ ၼမ်ႉဢမ်ႇမီးသီႇမႃးပၼ်ၶႃႈ ပီႈၼွင်ႉၶႃႈ။ ႁူင်းႁဵၼ်းၵေႃႈ မီးၽၢႆႇၼႆႉၶႃႈ။ ဢေႃႈ မီးၽၢႆႇၼႆႉၶႃႈ။ မီးလုၵ်ႈမီးလၢင်း ပၼ်ၶိုၼ်ႈႁူင်းႁဵၼ်း ပၼ်ၶိုၼ်ႈၵျွင်း သွၼ်လိၵ်ႈသွၼ်လၢႆးၼႆၵေႃႈ လူဝ်ႇမၼ်းပေႃးၸမ်မႃးၸမ်ၶႃႈၼႆႉ။ ယၢင်ႈၶိုၼ်ႈၵႂႃႇၼႆႉ လႆႈယၢင်ႈ 50 ယၢင်ႈ ပေႃးထိုင်ဢေႃႈၶႃႈၼေႃႈ တီႈႁူင်းႁဵၼ်း။ တီႈၼႆႈၼႆႉ သင်ႇထုၵ်ႇတႄႉၶႃႈ။ ဢေႃႈၶႃႈ မီးၼင်ႇၼႆၶႃႈ။